ဢူဝ်ႈ။ ၽႃႈႁႄႉလႃႈ။ ၽႃႈ။ ႁႃႁႂ်ႈၼမ်ႉမၼ်းၼႃႇ။ ၼမ်ႉမၼ်းႁႃတဝ်ႈတူၵ်းမႃးၼႃႇ။ လႆႈၼမ်ႉမၼ်းႁႄႉၼႃႇ။ ၼမ်ႉမၼ်းႁႄႉ။ ပျႃးႁႄႉ ၶူမ်ႁူဝ်ႁႄႉ ပျႃးတဝ်ႈလႄႈ။ ၼႆႉဝႃႈ ၵေႃႈမီးၼေႃႈ။ တူၵ်းၶႃႈလႃႈ။ တူၵ်းၶႃႈလႃႈ။ ၵမ်းၼႃႈ တေဢဝ်မႃးထႅင်ႈ မီးထႅင်ႈ။ ပႂ်ႉၵမ်း ပႂ်ႉၵမ်းၼႃႈ။ သွႆး။ သႃႇထု။ ဢူဝ်ႈ ၶႃႈၼၼ်ႉ ၶႃႈၼၼ်ႉ။ ဢဝ်ထၢင်ႇဢၼ်ၼႆႉ ႁႃႈပေႇႁႃႉ ၸဝ်ႈၼႆႉ။ ၸူမ်းၼႃႇ။ ၵေႃႈ ၼၼ်ႉလႄႈ ၵျွင်းၼႃႇ။ သူးတွင်း။ သႃႇထု သႃႇထု သႃႇထု။ သႃႇထု။ ၵႂႃႇ။ ၼႆႉ လႅမ်လႅမ်ၼႃႇ။ ဢေႃႈ မႄႈထဝ်ႈၼႃႇ။ ဢေႃႈ လႄႈ။